ယႃႇႁႂ်ႈသဵင်ႈၼႆ။ ၶိင်းသထေးၵေႃႈ ၶဝ်ႈ 250 ယွင်ၼၼ်ႉ သင်ဝႃႈဢဝ်ၸႅၵ်ႇသတ်ႉထႃႇၸႃႇၵ ၵူၼ်းဝၢၼ်ႈၵူၼ်းသူၼ်ၵူၼ်းၼႃးၵေႃႈ ယႃႇႁႂ်ႈမၼ်းသဵင်ႈၼႃႇ။ လုၵ်ႈၸၢႆးၶဝ်ၵေႃႈ ဢဝ်ငိုၼ်း 1000 သႂ်ႇၼႂ်းထူင်ပႃးသေ ဢဝ်ၸႅၵ်ႇပၼ်ၵူၼ်းယူႇၼႂ်းၵုၼ်ၸမ်ပူႇတီႇပႃႇတင်းလၢႆၵေႃႈ ယႃႇႁႂ်ႈမၼ်းသဵင်ႈ။ သူးတွင်းၸိူင်ႉၼၼ်။ ႁဵတ်းၼၼ်သေယဝ်ႉၵေႃႈ ဢဝ်ငိုၼ်းမႃးသႂ်ႇၼႂ်းထူင်ပႃးသေ ဢဝ်ၸူၵ်းလူႇတၢၼ်းပၼ် ပေႃႈမႄႈၵူၼ်းမိူင်း ၶႃႈဝၢၼ်ႈၵူၼ်းသူၼ် ၵူၼ်းၽၢၼ်ၵူၼ်းမီးဢႃႈ ၽႂ်ၵေႃႈလႆႈၵေႃႈမႃးဢဝ်ဝႃႈၼႆ ၸူၵ်းမႅင်ႇ ၸူၵ်းမႅင်ႇ သႂ်ႇဢဝ်ပၼ်ၵႂႃႇၵမ်းလႂ်ၵေႃႈ ၶိုၼ်းမီးမႃး မၼ်းႁဵင်မိူၼ်ၵဝ်ႇယူႇ တႄႉတႄႉ ၶိုၼ်းမီးမႃးတဵမ်ထူင်ယူႇၼၼ်ႉၼႃႇၼႃႇ။ ဢၼ်ၼႆႉၵေႃႈ ယွမ်းလႆႈဝႃႈ ဢၼ်ၼႆႉၵေႃႈ တေဢၢမ်းတႄႉတႄႉ။ ၼၼ်ႉၼႃႇ ဢၼ်ပဵၼ်လုၵ်ႈပႂ်ႉၶဝ်ၵေႃႈ ပဵၼ်ၸိူင်ႉႁိုဝ်မႃးၼၢင်းမၼ်းဝႃႈ သူးတွင်းဢဝ်ၶဝ်ႈပိူၵ်ႇၼႆႉ ဢဝ်သႂ်ႇၼႂ်းပဵတ်ႈ ဢဝ်မႃးတမ်းၼႂ်းၵၢင်ႁိူၼ်းသေလႄႈ ဢဝ်ၸႅၵ်ႇပၼ်ၵူၼ်းဝၢၼ်ႈၵူၼ်းသူၼ်ၵူၼ်းၼႃး ႁႂ်ႈၵႂႃႇႁဵတ်းၸိူဝ်ႉၽၼ်းၶဝ်ႈဝၢၼ်ဝႃႈ ဢဝ်ၸႅၵ်ႇပၼ်ၽႂ်ၵေႃႈ ယႃႇႁႂ်ႈမၼ်းသဵင်ႈၼႆ။ ၼၼ်ႉပဵၼ်လုၵ်ႈပႂ်ႉၶဝ်ၼၼ်ႉၼႃႇ။ ၼၼ်ႉၵေႃႈ သူးတွင်းၸိူင်ႉၼၼ် လုၵ်ႈပႂ်ႉၶဝ်ၵေႃႈ ဢဝ်ပဵတ်ႈမႃးတမ်းၵၢင်ႁိူၼ်းတႄႉတႄႉသေ ႁွင်ႉဢဝ်ၵူၼ်းယူႇၼႂ်းၵုၼ်ၸမ်ပူႇတီႇပႃႇတင်းလၢႆ ၽႂ်ၵေႃႈလႆႈၶဝ်ႈပိူၵ်ႇ တႃႇတေႁဵတ်းၸိူဝ်ႉၽၼ်းၶဝ်ႈဝၢၼ် ဢဝ်ၵႂႃႇဝၢၼ် ၵႂႃႇၸႂ်ႉၵႂႃႇၵိၼ်ၵၼ်ၼႆၵေႃႈ မၼ်းၼၢင်းႁွင်ႉပၢဝ်ႇၸိူင်ႉၼၼ်ႁေလႄႈ ၵဝ်မႃး မႂ်းမႃး ၵဝ်မႃး မႂ်းမႃး ၼၼ်ႉ မၼ်းၼၢင်းၵေႃႈ ဢဝ်တၵ်ႉပၼ် တၵ်ႉပၼ် တၵ်ႉပၼ် တၵ်ႉပၼ်ၼႆၵေႃႈ ၸင်ႇယုပ်ႈယွမ်းလႆႈဝႃႈ။ ဢၼ်ၼႆႉ တေယွင်ႈယေႃး ၼမ်ႉၸႂ်ၸေႇတၼႃႇ ဢထိထၢၼ်ႇပႃႇရမီႇၶဝ်ၸဝ်ႈၼၼ်ႉ ဝႃႈတဵမ်ထူၼ်ႈ။ ပိူၼ်ႈဝႃႈ မိူင်းၼႆႉ ၶဝ်တေဝႃႈပဵၼ်ႁိုဝ်ဝႃႈ မၼ်းတၼ်းၸႂ်ၼေႃႈ ၽြႃးတၼ်းၸႂ် ထဵပ်ႈတၼ်းၸႂ် ဢၼ်ၼၼ်ႉၼၼ်ႉၼႃႇ မၼ်းၶိုတ်းၸႂ် ပိူၼ်ႈဝႃႈ ပဵၼ်တႄႉမီးတႄႉ ၵေႃႈၼၼ်ႉ ဢၼ်ၵေႃႈပဵၼ် လုၵ်ႈၸၢင်ႈၶဝ်ၼၼ်ႉလူး လုၵ်ႈၸၢင်ႈၶဝ်ၼၼ်ႉၵေႃႈ မိူဝ်ႈမၼ်း ဢၼ်လႆႈဢဝ်လူႇဢဝ်တၢၼ်းၼၼ်ႉမႃးၵေႃႈ ႁႂ်ႈသူးတွင်းဝႃႈ တွင်းတုပ်ႉပိၵ်ႉၵၼ်တႃႇ ၵပ်းၼၼ်ႉ ယႃႇထူပ်းယႃႇၺႃး။ လုၵ်ႈၸၢင်ႈၶဝ်ၼၼ်ႉ သူးတွင်းဝႃႈ ႁႂ်ႈလႆႈမႃးပဵၼ်လုၵ်ႈလဵင်ႉၶဝ် မိူၼ်ယၢင်ႇမိူဝ်ႈလဵဝ်ၼႆႉ ႁႂ်ႈပဵၼ်ပေႃႈလဵင်ႉၵေႃႉၼႆႉ ပဵၼ်မႄႈလဵင်ႉၵေႃႉၼႆႉ ယွၼ်းသူးတွင်းၸိူင်ႉၼႆဝႃႈ။ ဢၼ်သူးတွင်းထႅင်ႈမဵဝ်းၼိုင်ႈၵေႃႈဝႃႈ ဢဝ်ထႆၼႆႉ ဢဝ်ထႆၼႆႉ ပေႃးဝႃႈၵႂႃႇထႆၵႂႃႇၵမ်းၼိုင်ႈ ႁႂ်ႈမၼ်းတႅၵ်ႇဢွၵ်ႇပဵၼ်ၸဵတ်းႁွႆး ဝႃႈၼႆ။ မၼ်းလီဢၢမ်းတႄႉၵေႃႈၼႆၼႃႇ။ ထႆၵႂႃႇၵမ်းၼိုင်ႈ ႁႂ်ႈမၼ်းတႅၵ်ႇဢွၵ်ႇပဵၼ်ၸဵတ်းႁွႆး ဝႃႈၼႆ။ မၼ်းၵေႃႈသူးတွင်းၸိူင်ႉၼၼ်။ ထိုင်ဝၼ်းၼၼ်ႉ မၼ်းပဵၼ်လုၵ်ႈၸၢင်ႈၶဝ် ၼၼ်ႉၵေႃႈႁဵတ်းၼၼ်လႄႈ ၸင်ႇဝႃႈ မႃးတိထၢၼ်ႇသူးတွင်းဝႃႈ ၵႂၢမ်းသူးတွင်းၵဝ်ၼႆႉ ၸွင်ႇမၼ်းမၢၼ်ႇၵၼ် ၸွင်ႇမၼ်းမႅၼ်ႈတႄႉၼႆ ၵေႃႈဢဝ်တင်း ဢႅၵ်ႇတင်းထႆၸိူၵ်ႈ ၶမ်း ၼၼ်ႉၸိူင်ႉၼႆ ယၢၼ်သႂ်ႇတီႈၼႂ်း ဢၼ်ပဵၼ်ဝူဝ်း တီႈတႃႇတေႁၢင်ႈထႆၼၼ်ႉၼႃႇ ယိပ်းၶွၼ်ႉၶမ်းသေ ဢဝ်ၵွၵ်းၶမ်းသေ သုပ်းသႂ်ႇတီႈၶဝ်ဝူဝ်းၼၼ်ႉသေလႄႈ ႁေႃႈၵႂႃႇတီႈၼႂ်းၼႃး ဝႃႈ တႂ်ႈၼႃးၼၼ်ႉၼႃႇ။ ႁဵတ်းၼၼ်ယဝ်ႉ ထႆမၼ်းၵေႃႈ ၸင်ႇတႅၵ်ႇၵႂႃႇပဵၼ်ၸဵတ်းႁွႆ။ ၼႆႉၵေႃႈ ႁွင်ႉဝႃႈပဵၼ်ၽုင်းၵမ်ပႃႇရမီႇၶဝ်ၸဝ်ႈ တီႈၶဝ်ၸဝ်ႈလူႇတၢၼ်းယဝ်ႉ ယွၼ်းသူးတွင်းမႃး။ ၼႆႉၵေႃႈ ပဵၼ်တိတ်ႉထဢၵျူဝ်း ၵုသူဝ်ႇတၢင်းလီ ပၼ်သိုဝ်ႈၼႃႈတၢၼ်းတႃၶဝ်ၸဝ်ႈ ဝႃႈၸၢတ်ႈ ၼႂ်းၸၢတ်ႈၼႃႈ လၢႆၸၢတ်ႈလၢႆပၢၼ် ၶဝ်ၸဝ်ႈၵေႃႈ ပေႃးဝႃႈလႆႈထူပ်းၺႃး ၽြႃးပဵၼ်ၸဝ်ႈ ၸဝ်ႈၵေႃးတမၼႆႉၵေႃႈ တင်ႈတႄႇဝႃႈ လႆႈမႃးပဵၼ်သထေးလူင် မိၼိၵသထေး၊ လုၵ်ႈၸၢင်ႈၵေႃႈ လႆႈမႃးပဵၼ်လုၵ်ႈၸၢင်ႈမိူၼ်ၵဝ်ႇ၊ လုၵ်ႈလဵင်ႉၵေႃႈ မိူၼ်ၵဝ်ႇ၊ လုၵ်ႈလၢင်းၼၢင်းမေးၵေႃႈ လႆႈမႃးယူႇႁွမ်းၸွမ်းၵၼ် မိူၼ်ၵဝ်ႇမိူၼ်လင်။ ၶဝ်ၸဝ်ႈၵေႃႈ ပိူၼ်ႈပႅတ်ႈၵၼ် တီႈၵွင်းမူးၵုသူဝ်ႇၵေႃႈ ၸွႆႈၵၼ်ႁဵတ်း ၸွႆႈၵၼ်သၢင်ႈ ႁဵတ်းသၢင်ႈမႁႃႇၵုသူဝ်ႇ တႃႇတေ ပေႃးလႆႈလီၵႂႃႇၶၢမ်ႇသၢမ်ႇသရႃႇ ဝၼ်းမိူဝ်းၼႃႈၼၼ်ႉၼႆႉ ပေႃးဝႃႈ ၽြႃးပဵၼ်ၸဝ်ႈႁူႉႁၼ် လွင်ႈၶဝ်ႁူၵ်းၵေႃႉ မီးတၢင်းတဵမ်ထူၼ်ႈ တႃႇတေႁွတ်ႈထိုင် သေႃးတႃႇပတ်ႉတိၽူဝ်ႇ သေႃးတႃႇပတ်ႉတိၽလ ၼႂ်းၵႅၼ်ႇၸဝ်ႈ ယၢင်ႇတဝ်ႈမႃးတီႈဝဵင်းၽတ်ႉတိယၼၼ်ႉသေ ပေႃးဝႃႈ သထေးလူင် လႆႈႁူႉငိၼ်းၶၢဝ်ႇငၢဝ်းဝႃႈ ၽြႃးပဵၼ်ၸဝ်ႈမႃးၼႆ ဢဝ်ၵႂႃႇတႃႇတေႁပ်ႉႁူမ်ၸူမ်းသိူဝ်း ႁပ်ႉတွၼ်ႈ တင်းၼၼ်ႉသေလႄႈ မိူဝ်ႈၵၢင်တၢင်း တီႈၶဝ် ၶႂ်ႈလၢတ်ႈလွင်ႈၽြႃးပဵၼ်ၸဝ်ႈ ဢၼ်မီးၵျေးၸူးပိူင်သင်ၼႆၼၼ်ႉသေ ႁၢမ်ႈတၢပ်ႈ ၵူၺ်းၵႃႈသထေးဢမ်ႇထွမ်ႇ သူဢဝ်ၶေႃႈၵႂၢမ်းၶဝ်သေ ၵႂႃႇႁပ်ႉတွၼ်ႈၸုမ်းၽြႃးပဵၼ်ၸဝ်ႈ မီးတၢင်းၸႂ်ၵီႈသုၵ်းၸိုၼ်ႈ သႂ်သေယဝ်ႉ ၶုပ်းဝႆႈလီလီငၢမ်းငၢမ်းသေ ၼင်ႈယူႇလႄႈ ၵမ်းၼၼ်ႉ ပုတ်ႉထၽြႃးပဵၼ်ၸဝ်ႈ ၸဝ်ႈၵေႃးတမ ၸင်ႇႁေႃးထမ်ႇမတြႃးတေႃႇသိုပ်ႇ တၢမ်တၢမ် ပေႃးဝႃႈ ထမ်ႇမတေႇသၼႃႇသုတ်းၵႂႃႇၼၼ်ႉ သထေးလူင် ၵေႃႈထိုင်ပဵၼ်သေႃးတႃႇပတ်ႉတိၽလ ပဵၼ်သေႃးတႃႇပတ်ႉတိၽလ လႆႈဝႃႈပဵၼ်သေႃးတႃႇပၼ်ႇ။ သထေးလူင်ၼႆႉ ၵေႃႈထိုင်ပဵၼ်သေႃးတႃႇပတ်ႉတိၽလၵႂႃႇသေယဝ်ႉ ၵမ်းၼၼ်ႉ မၼ်းၸင်ႇဝႆႈလဝ်ႈ လွင်ႈတိၵ်းတိၵ်းၶဝ် တူၵ်းလၢတ်ႈၶေႃႈၵႂၢမ်း တီႈမၼ်းမၼ်ႈၸႅတ်ႈ ဢၼ်မီးၵျေးၸူးတေႃႇၽြႃးပဵၼ်ၸဝ်ႈသေ ႁၢမ်ႈတၢပ်ႈမႃး ႁၢမ်ႈပူႇသထေး ယႃႇပေၵႂႃႇၸူးၽြႃးၼႆၼၼ်ႉၵႃႈ။ ၼၼ်ႉၼႆႉ ၵႅၼ်ႇၸဝ်ႈၸင်ႇဝူၼ်ႉၶေႃႈဝႃႈ သထေးလူင် သတ်ႉတဝႃႇဢၼ်ဝႃႈၼႆႉ ဢမ်ႇၸၢင်ႈႁၼ်လႆႈ တၢင်းၽိတ်းၸဝ်ႈၵဝ်ႇ ဢၼ်ယႂ်ႇလူင်ၼၼ်ႉသေ တီႈပိူၼ်ႈ ဢၼ်ဢမ်ႇမီးတၢင်းၽိတ်းတၢင်းၸီႉၼႄသင်ၼၼ်ႉ ႁူႉႁၼ်သေ ႁဵတ်းၸိူင်ႉၼၼ်ၼၼ်ႉလႄႈ မီးတၢင်းၽိတ်းပိူင်ႈတႄႉတႄႉဝႃႈဝႃႈ ၼႆႉ ၽြႃးပဵၼ်ၸဝ်ႈၸင်ႇဢဝ်ထမ်ႇမ ၼမ်ႉထမ်းၵႂၢမ်းသွၼ် ၸင်ႇပွၼ်ႈသွၼ်ပၼ် ဢၼ်ပဵၼ်သထေးၶဝ်ၸဝ်ႈ တင်းႁႃႈသေလႄႈ လႆႈတူၵ်းပဵၼ်သေႃးတႃႇပတ်ႉတိၽလ လႆႈၵတ်းလႆႈယဵၼ်ၵႂႃႇ ႁင်းၽႂ်ႁင်းမၼ်း။ တႄႉဝႃႈ ၵူၼ်းႁဝ်းၼႆႉၵေႃႈ မၼ်းပဵၼ်ၸိူင်ႉၼၼ် ၵမ်ႈၼမ်ၼမ်ၼႃႇ တၢင်းၽိတ်းပိူၼ်ႈၼၼ်ႉ လဵၵ်ႉတၢၼ်ႇၵႃႈႁိုဝ်ၵေႃႈ ႁူႉႁၼ်ၸေႃႇၸေႃႇၸေးၸေး ၵူၺ်းၵႃႈ တၢင်းၽိတ်းလူင်တူဝ်ၵဝ်ႇၼၼ်ႉ မၼ်းပေႃးယႂ်ႇတၢၼ်ႇႁိုဝ်ၵေႃႈ ယင်းဢမ်ႇႁၼ်လႆႈ တၢင်းၽိတ်းတူဝ်ၵဝ်ႇၼႆႉ မၼ်းၸၢင်ႈပဵၼ်ၸိူင်ႉၼၼ်ၵမ်ႈၼမ် ဝႃႈသတ်ႉတဝႃႇၵမ်ႇၸွင်ႇတင်းလၢႆၼၼ်ႉ။ ဢၼ်ၼႆႉၵေႃႈ ပေႃးႁဝ်းမႃးတူၺ်းၼင်ႇ သတၵသိုၵ်းပိုၼ်းၶွင် မိၼ်ႇတိၵသထေးၶဝ်ၸဝ်ႈ ပုၵ်ႉၵူၼ်ႇၽူဝ်ၼၢင်းမေး ယၢမ်းမိူဝ်ႈၸၢတ်ႈၼိုင်ႈ လႆႈထူပ်းၺႃး တုပ်ႉပိၵ်ႉၵၼ်ႇတရႃႇၵပ်ႈ ၵပ်းၽႃႈလႅင်ႉလႅတ်ႇ 3 ပီလႄႈ ၽူၼ်တူၵ်းၵပ်းဢိုတ်းၵပ်းၵပ်းယၢပ်ႇလူင်ၼၼ်ႉလႄႈ ၶဝ်ၸဝ်ႈသမ်ႉ လႆႈႁတ်းၸုၼ်ႉႁတ်းလူႇႁတ်းတၢၼ်း ၶဝ်ႈဝၢၼ်ႇၼိုင်ႈ တႃႇတေၵိၼ်ၼၼ်ႉသေလႄႈ ဢမ်ႇၵိၼ် ႁႂ်ႈဢဝ်လူႇဢဝ်တၢၼ်း တီႈၸဝ်ႈပဵၼ်ၸေႇၵပုတ်ႉထၼၼ်ႉ ၵူႈၸူႈတၢင်းလီ လႆႈဝႃႈပဵၼ်ဢလၢင်းယႂ်ႇလူင် ၸၢတ်ႈၼိုင်ႈၵေႃႈ လႆႈဝႃႈပဵၼ်ဢလၢင်းယႂ်ႇလူင် ပွၵ်ႈၼိုင်ႈၵေႃႈ လႆႈဝႃႈသေ ဢဝ်လူႇဢဝ်တၢၼ်း ႁတ်းၸုၼ်ႉႁတ်းလူႇႁတ်းတၢၼ်းၼၼ်ႉ ၵေႃႈလႆႈၸွမ်းၵွၼ်ႇလီၵုသူဝ်ႇ သူင်ႇႁွတ်ႈ ၸွမ်းၵူႈၸၢတ်ႈၸၢတ်ႈ ၵူႈပၢၼ်ပၢၼ် တေႃႇထိုင်ၵူႈလႆႈ တူၵ်းပဵၼ်သေႃးတႃႇပတ်ႉတိၽလ သေႃးတႃႇပတ်ႉတိၽူဝ်ႇ လႆႈၵတ်းလႆႈယဵၼ် လႆႈႁူႉႁၼ်ၼမ်ႉထမ်းၵႂၢမ်းသွၼ် ပုတ်ႉထၽြႃးပဵၼ်ၸဝ်ႈ လႆႈပဵၼ်ၸဝ်ႈဢၼ် ႁပ်ႉၶၢမ်ႇဢမူၺ်ႇ သႃႇသၼႃႇပုတ်ႉထ ၵမ်းၽြႃးပဵၼ်ၸဝ်ႈလႄႈ လႆႈထွၵ်ႈပၢမ်းၵမ်ႉထႅမ် သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈ လႆႈၵတ်းလႆႈယဵၼ်ၵႂႃႇ ၼႆၼၼ်ႉ။ ဢၼ်ၼႆႉၵေႃႈ ပေႃႈမႄႈတၵႃႇ ၶုၼ်ၼၢင်းယိင်းၸၢႆးတင်းလၢႆႁဝ်းၶဝ်ၼေႃႈ မိူဝ်ႈလႆႈမႃးႁူပ်ႉမႃးထူပ်းၺႃး သႃႇသၼႃႇပုတ်ႉထ ၵမ်းၽြႃးပဵၼ်ၸဝ်ႈ မိူဝ်ႈႁဝ်းမီးၶၢဝ်းယၢမ်း မိူဝ်ႈၼႆႉပဵၼ်ဝၼ်းသိၼ်ဝၼ်းထမ်း ဝၼ်းၵိၼ်ဝၼ်းလူႇဝၼ်းတၢၼ်း ဝၼ်းႁဵတ်းသၢင်ႈတႃႇၼၵုသူဝ်ႇတၢင်းလီ ၼႆၼၼ်ႉၵေႃႈ ပွင်ႇၸႂ်ၽႂ်မၼ်း လူၼမ်လူဢဵမ်ႇဝႃႈ ယႃႇပေဝႃႈ ႁဝ်းတႃႇၼႁဝ်း မီးၼမ်မိူၼ်ပိူၼ်ႈ ႁဝ်းလူႇႁဝ်းတၢၼ်းၵေႃႈ တေဢမ်ႇလႆႈၽွၼ်းလီယင်ယူႇ ယႃႇပေဝႃႈသေၵမ်းၼေႃႈ။ ၼမ်ဢေႇ တႃႇၼၼမ်ဢေႇ မီးၸေႇတၼႃႇ မီးတီႈၸေႇတၼႃႇႁဝ်း ပဵၼ်ၵဝ်ႈပဵၼ်ငဝ်ႈပဵၼ်ၵၼ်ႇၼႆၼၼ်ႉၵေႃႈ ႁႂ်ႈပေႃႈမႄႈတၵႃႇ ၶုၼ်ၼၢင်းယိင်းၸၢႆးတင်းလၢႆႁဝ်းၶဝ် မေႃပွင်ႇၸႂ် မေႃလူႇမေႃတၢၼ်း မေႃႁဵတ်းမေႃသၢင်ႈ ယႃႇလူင်ယႃႇလိုမ်း ႁႂ်ႈမေႃသုၵ်ႉတူဝ်ၸီႉၸႂ် ႁႂ်ႈမေႃႁၵ်ႉတူဝ်ႁၵ်ႉၸႂ် ႁင်းၽႂ်ႁင်းမၼ်း ၼႆၼၼ်ႉၵေႃႈ ဝၼ်းမိူဝ်ႈၼႆႉၵေႃႈ လႆႈမႃးတႅၵ်ႈတူၼ်းၼွၼ်းသေႃး ပၼ်ပေႃႈမႄႈတၵႃႇ ၶုၼ်ၼၢင်းယိင်းၸၢႆးတင်းလၢႆႁဝ်းၶဝ် ၸမ်ပီမႂ်ႇသၢင်ႇၵျၢၼ်ႇၵေႃႈ ၸမ်ႁွတ်ႈထိုင်မႃးယဝ်ႉလႄႈ ၶၢဝ်းယၢမ်းတႃႇတေၶိုၼ်ႈၵၢၼ်ႇၶိုၼ်ႈၵျွင်းလွင်းမွၵ်ႇ တႃႇတေႁဵတ်းသၢင်ႈၵုသူဝ်ႇတၢင်းလီ တႃႇတေမႃးတွပ်ႇတႅၼ်းၵုင်ႇၵုင်းမုၼ်ငဝ်း ၸဝ်ႈၼမ်ႉၸဝ်ႈလိၼ် တီႈႁဝ်းဢႃႇၸႃႇတၵႃႇ လႆႈယူႇလႆႈၵိၼ်လႆႈၶီႈၵၼ်တေႃႇတေႃႇလႃႈ မႃးယူႇၼႂ်းၶုၼ်သမ်ႇပုတိပႃႇ ၼႂ်းၼမ်ႉလိၼ်ႁိၼ်ၽႃ တင်းသဵင်ႈတင်းလူင်တင်းလၢႆၼၼ်ႉၵေႃႈ ႁဝ်းၵေႃႈမႃးလူႇမႃးတၢၼ်း ၸႅၵ်ႇၽႄၵုသူဝ်ႇတၢင်းလီပၼ် ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈတီႈၸဝ်ႈလိၼ် ၵူၼ်းၵဝ်ႇ ၵူၼ်းၵႄႇ ဢသၢၵ်ႈယႂ်ႇ ဢသၢၵ်ႈလူင် တိုၼ်းပႆၵၢမ်ႇသုတ်းမူတ်းသဵင်ႈ လပ်းတႃလိုမ်းမိူင်းၵႂႃႇ တီႈယင်းတၢႆယဝ်ႉ ယင်းပႆႇလႆႈပႆႇလႆႈ တေပႆႇလႆႈၵိူတ်ႇတင်းလၢႆၵေႃႈ ႁဝ်းၸႅၵ်ႇၶၢႆၵုသူဝ်ႇတၢင်းလီ သူင်ႇၵႂႃႇပၼ်ၶဝ်ၸဝ်ႈ ဢၼ်ပဵၼ်ပေႃႈမႄႈပူႇပႃႈၼႃႉဢႃႁဝ်းတင်းလၢႆၵေႃႈလီ တီႈလႆႈၵၢမ်ႇသုတ်းမူတ်းသဵင်ႈ လပ်းတႃလိုမ်းမိူင်းၵႂႃႇ ၸိူဝ်းၼၼ်ႉၵေႃႈ ႁဝ်းမႃးဝူၼ်ႉႁၼ်ၵုင်ႇပႃႇရမီႇၶဝ်ၸဝ်ႈတင်းလၢႆသေလႄႈ ႁဝ်း ႁဝ်းလႆႈမႃးႁဵတ်းသၢင်ႈၵုသူဝ်ႇ လူႇတၢၼ်းပၼ် ၼႂ်းၶၢဝ်းတၢင်းသၢင်ႇၵျၢၼ်ႇပီမႂ်ႇ ဢၼ်ၼၼ်ႉၵေႃႈ တၵႃႇၶုၼ်ၼၢင်းယိင်းၸၢႆးတင်းလၢႆႁဝ်းၶဝ်ၼေႃႈ ႁၢင်ႈႁႅၼ်း ႁွမ်ဝႆႉဢလၢင်း သိုဝ်ႉဝႆႉၵုသူဝ်ႇ သိုဝ်ႉဝႆႉၶူဝ်းလူႇၶူဝ်းတၢၼ်း တႃႇတေလႆႈၽုၵ်ႇပၢင်လူႇတၢၼ်း ၼႂ်းၶၢဝ်းတၢင်းပီမႂ်ႇ ဝၼ်းထီႉ 15 ၼႂ်းပီၼႆႉၵေႃႈ ႁႂ်ႈတၵႃႇၶုၼ်ၼၢင်းယိင်းၸၢႆးတင်းလၢႆႁဝ်းၶဝ် တူဝ်တၼ်းႁူႉဝႆႉ ယႃႇလူင်ယႃႇလိုမ်း ၼႂ်းၶၢဝ်းတၢင်းပီမႂ်ႇၼႆႉၵေႃႈ မၼ်းလီၵူဝ်မိူၼ်ၵၼ်ၼေႃႈ။ ၵမ်ႈၽွင်ႈၵေႃႈ ၸိူဝ်းပဵၼ်တူဝ်ဢွၼ်ႇ ၵူၼ်းၼုမ်ႇၵူၼ်းၵၢမ်ႇၵေႃႈ ဢူဝ်း မိူဝ်ႈၼႆႉ မၼ်းလိုဝ်ႈၵၢၼ်လိုဝ်ႈငၢၼ်း တင်းလူင်ပွင်ၸိုင်ႈ ဢသူဝ်းယႃႇၶဝ် ပိူၼ်ႈ လိုဝ်ႈၵၢၼ်ငၢၼ်းဝႃႈ လႆႈႁဵတ်းၵၢၼ်ႁဵတ်းငၢၼ်း ၸူးၵၼ်ၵႂႃႇ လႄႇၼမ်ႉတူၵ်းၵႂႃႇလႄႇ ၵႂႃႇၵျွၵ်ႇၵႂႃႇမူၼ်ႈ ၵိၼ်လဝ်ႈမဝ်းယႃႈ ၸိူဝ်းၼႆႉၵေႃႈ ပဵၼ်တီႈလီၵူဝ် ယွၼ်ႉပိူဝ်ႈဝႃႈ မိူင်းၼႆႉပဵၼ်မိူင်းတီႈဝႃႈ လူတ်ႉလႃး ၵႂႃႇမႃး ၸွမ်းသဵၼ်ႈတၢင်းသၢႆတၢင်း မၢင်ပွၵ်ႈမၢင်လႂ် လီ ႁဝ်းမဝ်း ပိူၼ်ႈသမ်ႉမဝ်း ပေႃးမဵဝ်းလီၵူဝ်ၼႃႇ။ ပီႈၼွင်ႉ ပၢတ်ႇယၢၼ်ဝၢၼ်ႈယၢၼ်မိူင်းႁဝ်း ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းတင်းလၢႆၼႆႉၵေႃႈ ယွၼ်ႉပိူဝ်ႈဝႃႈ လွင်ႈၶပ်းလူတ်ႉၶပ်းၵႃး မၢင်ၸဝ်ႈမၢင်ၵေႃႉၵေႃႈ တေဢမ်ႇလႆႈလဵပ်ႈႁဵၼ်းတူၺ်း လွင်ႈၶပ်းလူတ်ႉၶပ်းၵႃး တေဝႄႈတၢင်းသၢႆႉတၢင်းၶႂႃ တေလႆႈဝႄႈႁဵတ်းၸိူင်ႉႁိုဝ် ၶီႇႁဵတ်းၸိူင်ႉႁိုဝ်ၵေႃႈ တေဢမ်ႇလႆႈႁၢင်ႈႁႅၼ်းတူၺ်းၵေႃႈ လီၵူဝ် ၵေႃႈလႆႈၵႆႉငိၼ်းၵၼ်ၼမ်ၼေႃႈ။ ထွမ်ႇၶၢဝ်ႇငၢဝ်း ပီႈၼွင်ႉတႆး ၵမ်းဝႃႈ ပဵၼ်မႃႇသႃႇ ၵေႃႉၼၼ်ႉတၢႆ ၵေႃႉၼၼ်ႉတၢႆ ၵမ်းလူတ်ႉၸူၼ်းတၢႆဝႃႈ ၵမ်းလူတ်ႉပိၼ်ႈလူတ်ႉ ဢၼ်လႂ်ၼိုင်ႈဝႃႈၼႆ ပဵၼ်လႆႈဢၼ်လႂ်မဵဝ်း ဢၼ်ၼႆႉၵေႃႈ ပဵၼ်တီႈလီၵူဝ်ၼႃႇ။ ၶၢဝ်းတၢင်းပီမႂ်ႇပီၼႆႉၵေႃႈ ၽၢၵ်ႇပၼ်ပီႈၼွင်ႉ ႁႅင်းၵၢၼ်ယၢၼ်မိူင်းႁဝ်းတင်းလၢႆ ႁိုဝ်ဝႃႈ ပီႈၼွင်ႉၵူၼ်းမဵဝ်းလႂ်ၵေႃႈလီၼႃႇ တီႈဢၼ်ပွင်ႇၽႃႇသႃႇၵႂၢမ်းတႆးႁဝ်းတင်းလၢႆၼၼ်ႉၵေႃႈ ၵၢၼ်ယူႇၵၢၼ်ၵိၼ်ႁဝ်း ၼႂ်းမိူင်းထႆး မိူင်းတီႈဝႃႈ မိူင်းတီႇမူဝ်ႇၶရေႇသီႇ ဢဝ်ၼမ်ႉၸႂ်ပေႃႈမႄႈၵူၼ်းမိူင်းဝႃႈၼၼ်ႉ ၵေႃႈႁဝ်းၵႂႃႇတၢင်းလႂ်ပႆတၢင်းလႂ်ၵေႃႈ ႁဝ်းၸႂ်တီႈဝႆႉ ယႃႇပေဢဝ်ၸႂ်ႁဝ်းလူၼ်ႉပူၼ်ႉလိူဝ်ၼႃႇလႃႈ။ ပိူၼ်ႈဝႃႈပဵၼ်မိူင်းတီႇမူဝ်ႇၶရေႇသီႇ ႁဝ်းႁဵတ်းႁိုဝ်ၵေႃႈလႆႈ မီးၽႂ်ႁတ်းမႃးဝၢင်းႁဝ်း ယႃႇပေဝႃႈႁႄႉၵမ်းၼေႃႈ။ ႁဝ်းၵေႃႈမီးၽႂ်ႁတ်း တီႈႁႂ်ႈပိူၼ်ႈ ပေႃႈမႄႈႁဝ်းမႃးၸွမ်းသင်ႇသွၼ်ႁဝ်းၵေႃႈ တေပဵၼ်လႆႈ တမ်းရူတ်ႇ ၸဝ်ႈၼႃႈတီႈၶဝ် ပိူၼ်ႈၸွမ်းၵႂႃႇၸီႉသင်ႇပၼ်ႁဝ်း တႃႇသေႇၵေႃႈ ပိူၼ်ႈတေဢမ်ႇႁဵတ်းလႆႈ။ ၼၼ်ႉတႄႉ ႁဝ်းပေႃးႁဝ်းၶႂ်ႈယူႇလီၵိၼ်ဝၢၼ် လွတ်ႈၽေးလွတ်ႈလၢၼ်ႇ ဢႃႇယုဢသၢၵ်ႈယိုၼ်းယၢဝ်း ၶႂ်ႈလႆႈလူႇၶႂ်ႈတၢၼ်း ၵႂႃႇတၢင်းၼႃႈၶၢဝ်းႁိုင်ထႅင်ႈၵေႃႈ မေႃႁၵ်ႉတူဝ်ႁၵ်ႉၸႂ် လူင်းၵႂႃႇမႃးပႆ တင်းလၢႆၵေႃႈလီ။ ပိူၼ်ႈဝႃႈ ၼႂ်းၶၢဝ်းတၢင်းပီမႂ်ႇၼႆႉ ပိူၼ်ႈဝႃႈ ယႃႇပေၵိၼ်လဝ်ႈမဝ်းယႃႈ ၵူဝ်လႆႈၶပ်းလူတ်ႉၶပ်းၵႃး ၵူဝ်လႆႈပဵၼ် ဢၼ်တရၢႆႇ တီႈမၼ်းႁဵတ်းႁႂ်ႈႁဝ်းလႆႈၸဵပ်း လႆႈပဵၼ်ၼႆၼၼ်ႉ ၸိူင်ႉၼၼ် ပိူၼ်ႈၵေႃႈႁၢမ်ႈတႃးဝႆႉၸိူင်ႉၼၼ်ၼႃႇ။ မိူဝ်ႈပိူၼ်ႈႁၢမ်ႈတႃးဝႆႉၸိူင်ႉၼၼ်ယဝ်ႉ ပေႃးႁဝ်းၵေႃႈဢဝ်ၵဵပ်းမႃးသွၼ်တူဝ်သွၼ်ၸႂ်ႁဝ်း ပေႃးႁၵ်ႉတူဝ်ႁၵ်ႉၸႂ်ႁဝ်းၵေႃႈ ႁဝ်းတၢၼ်ႇတေလႆႈလူႇယူႇ 10 ဝၼ်း ၵေႃႈႁဝ်းတေလႆႈယူႇလိူဝ်ၵႂႃႇၼၼ်ႉယူႇၼႆၼၼ်ႉ။ ၵွပ်ႈပိူဝ်ႈၼၼ် ႁဝ်းတၢၼ်ႇတေလႆႈယူႇ 10 ပီၵေႃႈ ပေႃးႁဝ်းဢမ်ႇႁဵတ်းလီ ပေႃးႁဝ်းၵိၼ်လဝ်ႈမဝ်းယႃႈ ဢမ်ႇႁူႉၸၵ်းတၢင်းၵႂႃႇတၢင်းပႆၵေႃႈ ႁဝ်းဢမ်ႇၵႂႃႇၽႃႁဝ်း ပိူၼ်ႈၽႃႁဝ်း တေၵႂႃႇၽႃပိူၼ်ႈ ၼၼ်ႉၵေႃႈ တေဢဝ်ပိၼ်ႈဢဝ်သင်ၵႂႃႇၸိူဝ်းၼႆႉၵေႃႈ မၼ်းပဵၼ်ၵၼ်ၼမ်ၼႃႇ ၼႆၵေႃႈလီၵူဝ်ၼႃႇ။ ၼႆၵေႃႈယွၼ်းၽၢၵ်ႇပၼ် ပီႈၼွင်ႉႁႅၼ်းၵၢၼ်ယၢၼ်မိူင်းႁဝ်းတင်းလၢႆ ၵူႈလီ ႁိုဝ်ဝႃႈ တီႈဢၼ်ထွမ်ႇငိၼ်း ၼမ်ႉထမ်းၵႂၢမ်းသွၼ် လႄႈ ပွင်ႇသဵင်ၵႂၢမ်းတႆးၶဝ် ဝၢၼ်ႈႁဝ်းႁႃး ၸႃႉတၵႃႇတင်းလၢႆၵေႃႈ ဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းသိၼ်ဝၼ်းထမ်း ၵမ်းၼိုင်ႈၵေႃႈ မၼ်းၸဝ်ႈၵေႃႈ တေလႆႈမိူဝ်းပိုတ်ႇၾႆး ပိုတ်ႇပတူ ႁၢင်ႈႁႅၼ်း ၵွၵ်းမွၵ်ႇၵွၵ်းၽႃး တီႈတၵႃႇၶဝ် ပိူၼ်ႈတေမႃးၶိုၼ်ႈၵၢၼ်ၶိုၼ်ႈၵျွင်း လွင်ႈမွၵ်ႇဝၼ်းမိူဝ်ႈၼႆႉ ၵွပ်ႈပိူဝ်ႈၼၼ်လႄႈ ၶၢဝ်းယၢမ်းၸမ်တေ 5 မူင်းလႃႈၼေႃႈ။ မိူဝ်ႈလဵဝ်ၼႆႉ 4 မူင်းပိူၼ်ႈ 58 လႃႈ။ မိူဝ်ႈၼႆႉ ႁဵတ်းႁႂ်ႈလႆႈပိုတ်ႇသၢႆႁပ်ႉတွၼ်ႈ ပေႃႈမႄႈဢွၵ်ႇတၵႃႇႁဝ်းၵေႃႈ တေထူဝ်းမႃးၼေႃႈ။ ယွၼ်ႉပိူဝ်ႈဝႃႈ ၶၢဝ်းယၢမ်း မၼ်းၵေႃႈတေလႆႈဢုပ်ႇၵၼ်ၼမ်လႄႈ ႁဝ်းဢဝ် ၼမ်ႉထမ်းၵႂၢမ်းသွၼ် ထမ်ႇမတြႃး တီႈတေလၢင်ႉတူဝ်လၢင်ႉၸႂ်ႁဝ်း ႁႃး ၸႃႉတၵႃႇၼၼ်ႉ ပဵၼ်ၵၢၼ်လမ်ႇလွင်ႈသေ ၵၢၼ်တီႈလႆႈႁပ်ႉသၢႆ ဢၼ်ၼၼ်ႉၵေႃႈ ယွၼ်ႉပိူဝ်ႈဝႃႈ ၶၢဝ်းယၢမ်းမၼ်း ဝၼ်းၸၼ်ၼႃႈ ၸင်ႇၵွႆႈဝႃႈၵၼ်ထႅင်ႈၵမ်းၼိုင်ႈၼႃႇ။ ၵေႃႈယွၼ်းၽၢၵ်ႇၽင်ပၼ် တၵႃႇၶုၼ်ၼၢင်းယိင်းၸၢႆးတင်းလၢႆ ႁဝ်းၶဝ်တင်းလၢႆ ဝၼ်းမိူဝ်ႈၼႆႉ ၶေႃႈလႂ် ၵႂၢမ်းလႂ် တီႈမုၼ်ၸၢင်းၸဝ်ႈလႆႈလၢတ်ႈၵႂႃႇ တီႈမၼ်းထုၵ်ႇႁူမႅၼ်ႈၸႂ်ၵေႃႈ ႁဝ်းၵဵပ်းၵႂႃႇပဵၼ် ယႃႈလီ ဢဝ်မႃးသွၼ်တူဝ်သွၼ်ၸႂ် ဢဝ်မႃးၵိၼ်မႃးၸႂ်ႉ မႃးတိုဝ်းၵႂႃႇ ႁႂ်ႈယေႃးၵႃႇဢၼ်မီးယူႇၼႂ်းတူဝ် ဢဝ်ႁႂ်ႈမၼ်းၸဵဝ်းၸိုၼ်ႈမူတ်းႁၢႆသေၵမ်းၼႆႉ တီႈလႂ် တီႈမၼ်းထုၵ်ႇႁူမႅၼ်ႈၸႂ်ၵေႃႈ ပွႆႇၶႂၢင်းဝၢင်းပၼ် မုၼ်ၸၢင်းၸဝ်ႈသေ တၵႃႇၵူၼ်းၼၢင်းယိင်းၸၢႆးတင်းလၢႆ ႁဝ်းၶဝ် တဵမ်ၵေႃႉႁေႃၵေႃႉတွၼ်ႈတင်းလၢႆ ႁႂ်ႈယူႇလီၵိၼ်ဝၢၼ် ဢႃႇယုဢသၢၵ်ႈယိုၼ်းယၢဝ်း ႁႂ်ႈမီးၸူၵ်ႈလီလၢပ်ႈလီ ဢၼ်ၼႆႉၶဝ် တင်းပီမႂ်ႇၼႆႉ ႁၢင်ႈပၢင်ႇမၼ်း ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈသေ တီႇၶႃႇယုၵေႃး ဢႃႇယု ဝၼ်ႇၼေႃး သုၶင်ႇ ပလင်ႇ။